မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ဢေႃးၵၢတ်ႉ ပီၶရိတ်ႉ 2026 ပီတႆး 2122 လိူၼ် 9 မူၼ်း ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယေးႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ဝၢႆးလင်ၽႅၼ်ယၢၼ်ႇသိုၵ်း 1027 ၸုမ်းၸႃးၽႅၼ်ႉ ၸွတ်ႇၽႄၼႂ်းမိူင်းတႆး၊ ပၢင်တိုၵ်းပဵၼ်ၶိုၼ်း တီႈၾၢႆႇတူၵ်း မိူင်းပၢႆး လႅၼ်လိၼ်တႆးယၢင်းလႅင်၊ ၼမ်ႉထူမ်ႈလိၼ်ၵူၼ်ႇ တီႈလႅၼ်လိၼ်မိူင်းၼီႇပေႃး တင်းမိူင်းၶႄႇ ၵူၼ်းတၢႆႁၢႆ မီးမွၵ်ႈ 2000 ၵေႃႉ၊ သိုၵ်းမၢၼ်ႈႁႅတ်ႉႁၢမ်ႈမၢႆယေးငိုၼ်း ၵူၼ်းမိူင်းမၢၼ်ႈ ၸိူဝ်းၵႂႃႇယူႇၼွၵ်ႈမိူင်း ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ တၢမ်ႁွႆးပုတ်ႉထၸဝ်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႇၶၢဝ် တေႁူမ်ႈၵၼ်သေ ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈၼၼ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉၶဝ်ၼႆႉ ၵမ်ႈၼမ် ပၵ်းသဝ်းတူဝ်ႈၼိုင်ႈဝႆႉတီႈလႅၼ်လိၼ်။ ဝၢႆးလင်ၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ ၸုမ်းၸႃးၽႅၼ်ႉ ၶၢႆႉဢွင်ႈတီႈ ႁႃပၵ်းသဝ်းမႃးထိုင်တီႈ ၼႂ်းၸိုင်ႈတႆးပွတ်းၵၢင် ပွတ်းၸၢၼ်းလႄႈ ပွတ်းဢွၵ်ႇ ၸဵမ်ၸိူဝ်းၼႆႉ။ ႁွင်ႈၵၢၼ်သိုဝ်ႇတႆးသိုၵ်းမၢၼ်ႈယိုတ်းမိူင်း ႁၢႆးငၢၼ်းဢွၵ်ႇဝႆႉဝႃႈ ၼႂ်းပီ 2026 တႄႇလိူၼ်ထီႉ 1 တေႃႇထိုင် ဝၼ်းထီႉ 27 လိူၼ်ၼႆႉၼႆႉ ၼႂ်းမိူင်းတႆးပတ်းပိုၼ်ႉ ၵဵဝ်ႇၵပ်းလွင်ႈၸႃးၽႅၼ်ႉ 46 လွင်ႈသေ တီႉၺွပ်းဝႆႉၵူၼ်း 2400 ပၢႆ။ ၵမ်ႈၼမ်ၼႆႉ ပဵၼ်ၵူၼ်းမိူင်းၶႄႇ မီးယူႇ 2000 ပၢႆလႄႈ ပဵၼ်ၵူၼ်းမိူင်းဝႅတ်ႉၼမ်း၊ မလေးသျႃး၊ ၾိလိပ်ႉပိၼ်း၊ ထႆးလႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ။ မိူၼ်ၼင်ႇ ပွတ်းထုင်ႉၵုၼ်ႁဵင်၊ လၢႆးၶႃႈ၊ ၼမ်ႉၸၢင်လႄႈ ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ၸိူဝ်းၼႆႉ ပဵၼ်ဢွင်ႈတီႈမႂ်ႇ တႃႇၸုမ်းၸႃးၽႅၼ်ႉၶဝ် ပၵ်းသဝ်းတူဝ်ႈၼိုင်ႈမႃးၶိုၼ်း။ မိူဝ်ႈပီ 2025 လိူၼ်မၢတ်ႉၶျ်ၼၼ်ႉ ၽွင်းလူင်ၵၢၼ်ၼွၵ်ႈမိူင်း မိူင်းၶႄႇ ဝၢၼ်ႇယီႇ လၢတ်ႈၵႂႃႇဝႃႈ လႆႈၽဵဝ်ႈမူၺ်းပႅတ်ႈ ၸုမ်းၸႃးၽႅၼ်ႉတင်းသဵင်ႈယဝ်ႉ ဝႃႈၼႆ။ ၵူၺ်းၵႃႈ လွင်ႈၼႆႉ ပဵၼ်လွင်ႈပိုၼ်ၽၢဝ်ႇလၢႆလၢႆၵူၺ်း။ တႃႇၽဵဝ်ႈၸုမ်းၸႃးၽႅၼ်ႉ ႁႂ်ႈပေႃးမူၺ်းႁၢႆၵႂႃႇၼႆႉ ဢမ်ႇပဵၼ်လႆႈ ယွၼ်ႉပိူဝ်ႈဝႃႈ ပဵၼ်ၸုမ်းဢွၼ်ႇၸုမ်းဢိတ်းသေ ယႅၵ်ႈႁွင်ႈၵၼ်ဝႆႉလၢႆလၢႆဢၼ်ယဝ်ႉ ပၼ်ႇၵၢၼ်ဝႆႉလႄႈ ပဵၼ်လွင်ႈယႃႇၸဝတ်ႉ ၸၼ်ႉလုမ်ႈၾႃႉယဝ်ႉၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႆႉၼင်ႇၼႆ။ ၸုမ်းၸႃးၽႅၼ်ႉၶဝ်ၼႆႉ မိူဝ်ႈၼၼ်ႉ ပၵ်းသဝ်းတူဝ်ႈၼိုင်ႈ တီႈၼႂ်းၼႃႈတီႈသိုၵ်းၵူဝ်းၵၢင်ႉ သိုၵ်းဝႃႉလႄႈ မိူင်းလႃး။ ဝၢႆးလင်ၼႆႉ ၶၢမ်ႈၼမ်ႉၶူင်းသေ လူင်းမႃးထိုင်ၼႂ်းၸိုင်ႈတႆးပွတ်းႁွင်ႇ မိူၼ်ၼင်ႇ ၼႂ်းၸႄႈဝဵင်းမိူင်းယႆ၊ တၢင်ႉယၢၼ်း၊ သီႇပေႃႉလႄႈ ၵေးသီး။ ၼႂ်းၸိုင်ႈတႆးပွတ်းၸၢၼ်းၼႆႉသမ်ႉ တီႈၼႂ်းၸႄႈဝဵင်းလၢႆးၶႃႈ၊ ၵုၼ်ႁဵင်၊ ၼမ်ႉၸၢင်လႄႈ ၼႂ်းၸိုင်ႈတႆးပွတ်းဢွၵ်ႇၶူင်းၼႆႉသမ်ႉ ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ၸဵမ်ၸိူဝ်းၼႆႉ။ ဝၼ်းထီႉ 27 လိူၼ်ဢေႃးၵၢတ်ႉ မိူဝ်ႈဝႃးၼႆႉ သိုၵ်းမၢၼ်ႈယိုတ်းမိူင်း ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ၽၢႆႇတူၵ်းဝဵင်းမိူင်းပၢႆး လႅၼ်လိၼ်တႆးယၢင်းလႅင် လႆႈပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉႁၢဝ်ႈႁႅင်း ဝႃႈၼႆ။ ၵဵဝ်ႇၵပ်းပၢင်တိုၵ်းၼႆႉသေ ၸုမ်းလုၵ်ႉၽိုၼ်ႉ PDF မိူင်းပၢႆး ပိုၼ်ၶၢဝ်ႇဢွၵ်ႇမႃးဝႃႈ ၵူၼ်းမိူင်းပိုၼ်ႉတီႈ ယႃႇပေၵႂႃႇမႃး သဵၼ်ႈတၢင်းဢၼ်မီးၽၢႆႇတူၵ်းမိူင်းပၢႆး မိူၼ်ၼင်ႇ သဵၼ်ႈတၢင်းၵပ်းသိုပ်ႇလီႇဝူဝ်း တင်း ၼမ်ႉမႄႈၶုၼ်ၼၼ်ႉ ဝႃႈၼႆ။ တီႈပၢင်တိုၵ်းၼၼ်ႉ သွင်ၾၢႆႇမီးလွင်ႈမၢတ်ႇၸဵပ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း။ မိူဝ်ႈၵၢင်လိူၼ်ၸူႇလၢႆႇပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈထူဝ်းသိုၵ်းၶဝ်ႈၼႂ်းၽၢႆႇတူၵ်းဝဵင်းမိူင်းပၢႆးလႄႈ လႆႈၵိူတ်ႇပဵၼ်ပၢင်တိုၵ်းၵၼ်လၢႆလၢႆၵမ်း။ တေႃႇထိုင်ယၢမ်းလဵဝ် တိုၵ်ႉလႆႈပႂ်ႉတူၺ်းဝႆႉ ငဝ်းလၢႆးသၢႆသိုၵ်းၵႂႃႇမႃး ဝႃႈၼႆ။ ယွၼ်ႉၼၼ် ၼင်ႇႁိုဝ်တေဢမ်ႇမီးလွင်ႈတုမ်ႉတိူဝ်ႉၵူၼ်းပိုၼ်ႉတီႈၼၼ်ႉ ၸင်ႇလႆႈပိုၼ်ၶၢဝ်ႇပၼ်ၾၢင်ႉဝႆႉ ဝႃႈၼႆ။ ယွၼ်ႉၼမ်ႉၶႅင်ၵူၼ်ႇ ဢိၵ်ႇပႃးၼမ်ႉႁူၺ်ႈၼမ်ႉလွႆလႄႈ ၶီႈၵူမ်ႇဢုင် ၵိုင်ႉၵၢင်ႉလေႃႇလူင်း တီႈႁိမ်းလႅၼ်လိၼ် မိူင်းၼီႇပေႃး တင်းတိပႅတ်ႉ မိူင်းၶႄႇသေ မီးၵူၼ်းလူႉတၢႆၵႂႃႇ ဢမ်ႇယွမ်း 390 ၵေႃႉ၊ ႁၢႆလၢႆဝႆႉထႅင်ႈ မွၵ်ႈ 1400 ပၢႆၼႆ ၸဝ်ႈၼႃႈတီႈမိူင်းၼီႇပေႃး တင်းမိူင်းၶႄႇ လၢတ်ႈဝႆႉၼင်ႇၼႆ။ ၵူၼ်းၸိူဝ်းလူႉတၢႆၵႂႃႇလႄႈ ႁၢႆလၢႆၵမ်ႈၼမ်ၼၼ်ႉ ပဵၼ်တီႈမိူင်းၼီႇပေႃး။ တီႈထုင်ႉတိပႅတ်ႉ မိူင်းၶႄႇၼႆႉၵေႃႈ မီးၵူၼ်းလူႉတၢႆလႄႈ ႁၢႆလၢႆဝႆႉယူႇ ၼပ်ႉႁူဝ်ပၢၵ်ႇၵေႃႉ။ ၼႂ်းၵူၼ်းၸိူဝ်းႁၢႆလၢႆဝႆႉၼၼ်ႉ ပဵၼ်ၵူၼ်းၼွၵ်ႈမိူင်း ၸိူဝ်းဢွၵ်ႇၶၢဝ်းတၢင်းဢွၵ်ႇလႄႈတွင်ႈတဵဝ်း ပဵၼ်ၵူၼ်းမိူင်းဢိၼ်းတီးယႃး မိူင်းၶႄႇလႄႈ မိူင်းၶၼေႇတႃႇ ၵမ်ႈၼမ်။ တပ်ႉသိုၵ်းမိူင်းၼီႇပေႃး လႆႈဢဝ်ႁိူဝ်းမိၼ်မႅင်းမီႈ ႁႄႇလီႇၶွပ်ႉတႃႇသေ ၸွႆႈထႅမ်ၵူၼ်းၸိူဝ်းမၢတ်ႇၸဵပ်း သူင်ႇၵႂႃႇတီႈႁူင်းယႃ ဝဵင်းၶတ်ႉထမၢၼ်ႇတူႇဝႆႉ ဢမ်ႇယွမ်း 100 ၵေႃႉယဝ်ႉ။ လိူဝ်သေၼၼ်ႉ သဵၼ်ႈတၢင်းမွၵ်ႈ 40 ၵီႇလူဝ်ႇမီႇတႃႇ ဢိၵ်ႇပႃးတင်း ၶူဝ်ၶၢမ်ႈၸိူဝ်းၼႆႉၼႆႉၵေႃႈ လူႉၵွႆၵႂႃႇတင်းၼမ်လႄႈ ပဵၼ်လွင်ႈယၢပ်ႇၽိုတ်ႇ တႃႇတေႁဵတ်းၵၢၼ်ၸွႆႈထႅမ်ဝႆႉ။ ၸုမ်းၵူၼ်းၼင်ႇၵၼ်ၸွႆႈထႅမ်ၵၼ် ၸႃႉၸူၼ်လွင်ႈၾႃႉ လၢတ်ႈဝႃႈ လႆႈထုၵ်ႇဢွၵ်ႇပၼ်ငိုၼ်း 2 လၢၼ်ႉတေႃႇလႃႇ တႃႇၸႂ်ႉတိုဝ်း ႁဵတ်းဢွင်ႈတီႈယူႇသဝ်းၸူဝ်ႈၶၢဝ်းလႄႈ ယႃႈယႃ ၸဵမ်ၸိူဝ်းၼႆႉ ဝႃႈၼႆ။ ၸုမ်း USGS မိူင်းဢမေႇရိၵၢၼ်ႇ လၢတ်ႈဝႃႈ ယွၼ်ႉၽႅၼ်ႇလိၼ်ဝႆ တၢင်းႁႅင်း 5.2 ရိၵ်ႉတႃႇသၵေး သၼ်ႇဝႆၵႂႃႇလႄႈ ႁဵတ်းႁႂ်ႈၼမ်ႉၶႅင်ၵူၼ်ႇလူင်း ၵႂႃႇလေႃးၵၼ်တင်း ၼမ်ႉႁူၺ်ႈၼမ်ႉလွႆ တင်းၶီႈၵူမ်ႇဢုင်သေ ၵိုင်ႉၵၢင်ႉလေႃႇလူင်းသႂ်ႇ ၼႂ်းပိုၼ်ႉတီႈၵူၼ်းယူႇသဝ်း ဝႃႈၼႆ။ ထဝ်ႈၸၢႆးသွင်ၵေႃႉ ဢၢင်ႈၸိုဝ်ႈ ၽူႈမီးၸၼ်ႉတီႈလုမ်း ၸွမ်ၸိုင်ႈၼေႇပျီႇတေႃႇသေ ဢၢၼ်းလႅၼ်ၵိၼ် တီႈႁွင်ႈၵၢၼ်ၽၢႆႇပိုၼ်ၽႄႈၾႆးၾႃႉ တီႈဝဵင်းဢွင်ႇပၢၼ်း ယွၼ်ႉမီးလွင်ႈထၢမ်ထိူမ်လႄႈ ၼႅတ်ႈတိူင်ႇလၢတ်ႈပလိၵ်ႈ မႃးၵူတ်ႇထတ်းတီႉၺွပ်းၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ဢေႃးၵၢတ်ႉ မီးၵူၼ်းၸၢႆးသွင်ၵေႃႉ ၵပ်းသိုပ်ႇၽူင်းမႃးတီႈ ၽူႈမီးပုၼ်ႈၽွၼ်း ၽၢႆႇပိုၼ်ၽႄႈၾႆးၾႃႉ ဝဵင်းဢွင်ႇပၢၼ်း။ မၼ်းၸၢႆးၵပ်းသိုပ်ႇတူဝ်မၼ်းဝႃႈ ပဵၼ်ၸွမ်သိုၵ်းသၢၼ်းဢူး တူၵ်းပုၼ်ႈၽွၼ်းဝႆႉတီႈလုမ်းၸွမ်ၸိုင်ႈၼေႇပျီႇတေႃႇ ယွၼ်ႉလႆႈႁပ်ႉၶေႃႈတိူင်ႇၸႅင်ႈ ၵဵဝ်ႇၵပ်းပိုၼ်ၽႄႈၾႆးၾႃႉၼႆသေ ဢၼ်တေမႃးၵူတ်ႇထတ်းတီႈလုမ်း ဝႃႈၼႆ။ ဝၢႆးၼၼ်ႉ ၼႂ်းဝၼ်းထီႉ 27 လိူၼ်ဢေႃးၵၢတ်ႉ မိူဝ်ႈဝႃးသမ်ႉ ဢူးသၢၼ်းဢူးလႄႈ ၵူၼ်းၸၢႆးထႅင်ႈၵေႃႉၼိုင်ႈ ၵႂႃႇထိုင်တီႈႁွင်ႈၵၢၼ်ၾၢႆႇပိုၼ်ၽႄႈၾႆးၾႃႉ တီႈဝဵင်းဢွင်ႇပၢၼ်းသေ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၾႆးၾႃႉ မီးလွင်ႈထၢင်ႇထိူမ်ၼႆလႄႈ ၸင်ႇတိူင်ႇၸႅင်ႈၵႂႃႇတီႈႁူင်းပလိၵ်ႈသေ မႃးၵူတ်ႇထတ်းႁူဝ်ယွႆႈ။ မိူဝ်ႈၼၼ်ႉ ၸင်ႇယွမ်းႁပ်ႉဝႃႈ ၶႃသွင်ၵေႃႉ ဢမ်ႇၸႂ်ႈၽူႈမီးၸၼ်ႉတီႈလႂ်။ ၵေႃႉဢၼ်ဢၢင်ႈၸိုဝ်ႈဝႃႈပဵၼ်ၸွမ်သိုၵ်းၼႆၼၼ်ႉ ၸိုဝ်ႈႁွင်ႉၵုၺ်းမၢၼ်ႇ၊ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉတီႇႁႃႉ။ ၶႃသွင်ၵေႃႉ ဢၼ်မႃးလွၵ်ႇလႅၼ်တီႈလုမ်းၼၼ်ႉဝႃႈၼႆ။ ယၢမ်းလဵဝ် တင်းသွင်ၵေႃႉ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်းၵုမ်းၶင်ဝႆႉ တီႈဝဵင်းဢွင်ႇပၢၼ်းၼႆ သိုဝ်ႇၵမ်ႇပေႃးၸႃႇတႆး ဢွၵ်ႇဝႆႉၼင်ႇၼႆ။ ဝၢႆးလင်ပီ 2000 တႄႇမႃးၼႆႉ ယွၼ်ႉၾိင်ႈၾႃႉရႃႇသီႇလႅၵ်ႈလၢႆႈလႄႈ ၵၢမ်ႈၼမ်ႉၶႅင် ၸိူဝ်းမီးၸွမ်းသၼ်လွႆႁိမဝၼ်းတႃႇၸိူဝ်းၼႆႉၵေႃႈ ၸိူဝ်းမႃးဝႆးလိူဝ်သေၵဝ်ႇ မွၵ်ႈသွင်ပုၼ်ႈ။ ၵွပ်ႈၼၼ်လႄႈ ၽေးလိၼ်ၵူၼ်ႇပင်းလႄႈ ၼမ်ႉထူမ်ႈၸိူဝ်းၼႆႉၼႆၵေႃႈ တေၸၢင်ႈၼမ်မႃးလိူဝ်ၵဝ်ႇဝႃႈၼႆ။ ယေးငိုၼ်းငဝ်ႈငုၼ်း ပႁူဝ်ပၢၼ်မိူင်းမၢၼ်ႈ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်းၵုမ်းၵမ်ၼၼ်ႉ ၸီႉသင်ႇႁႂ်ႈယေးငိုၼ်းသုၼ်ႇလဵဝ် ၵူႈတီႈတီႈ ၼႂ်းမိူင်းႁူမ်ႈတုမ် ဢိုတ်းပႅတ်ႈယေးငိုၼ်းၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းဝႆႉၼွၵ်ႈမိူင်းသေ ၸႂ်ႉတိုဝ်း မိူၼ်ၼင်ႇ KBZ Pay, Wave Money, AYA Pay, CB Pay, Mobile Banking တင်းသဵင်ႈဝႃႈၼႆ။ ၵၢၼ်ႁဵတ်းႁၢမ်ႈယေးငိုၼ်းၵူၼ်းမိူင်းမၢၼ်ႈ ၸိူဝ်းယူႇၼွၵ်ႈမိူင်းၼၼ်ႉ သိုၵ်းမၢၼ်ႈတေၸႂ်ႉတိုဝ်း မိူဝ်ႈၼႆႉ ဝၼ်းထီႉ 28 လိူၼ်ဢေႃးၵၢတ်ႉ။ ၾၢႆႇယေးငိုၼ်းငဝ်ႈၸိုင်ႈတႆး ပိုၼ်ၽၢဝ်ႇဢွၵ်ႇဝႆႉဝႃႈ ႁႂ်ႈယေးငိုၼ်းသုၼ်ႇလဵဝ် ၼႂ်းမိူင်းမၢၼ်ႈတင်းသဵင်ႈ သူင်ႇၽလိၵ်ႈႁၢႆးငၢၼ်း ငဝ်းလၢႆးၶၵ်ႉၵၢၼ်တတ်းယေးငိုၼ်း ၵူၼ်းၸိူဝ်းယူႇၼွၵ်ႈမိူင်းၼၼ်ႉ ပၼ်ၶိုၼ်း ႁႂ်ႈယဝ်ႉတူဝ်ႈ ၼႂ်းလိူၼ်ဢေႃးၵၢတ်ႉသဵင်ႈၼႆႉဝႃႈၼႆ။ လိူဝ်သေၼၼ်ႉ ၾၢႆႇယေးငိုၼ်းသုၼ်ႇလဵဝ်ၶဝ် တေလႆႈပၵ်းတႃပႂ်ႉတူၺ်းၸွမ်း ၵူၼ်းၸႂ်ႉတိုဝ်းယေးငိုၼ်းပၢၼ်ႇၶဝ်ဝႆႉ။ သင်ထူပ်းႁၼ်ၵူၼ်းဢၼ်ယူႇတၢင်းၼွၵ်ႈမိူင်းသေ ၸႂ်ႉတိုဝ်းယေးငိုၼ်း ဢူၼ်းငိုၼ်း ႁပ်ႉငိုၼ်းၼႆၸိုင် တေလႆႈၵဵပ်းၶေႃႈမုၼ်းတင်းသဵင်ႈ ႁဵတ်းပဵၼ်ၽိုၼ်လိၵ်ႈၽိုၼ်လၢႆးသေ ႁၢင်ႈႁႅၼ်းဢဝ်တၢင်းၽိတ်း သူင်ႇယိုၼ်ႈႁၢႆးငၢၼ်းပႃးတီႈယေးငိုၼ်းငဝ်ႈၸိုင်ႈဝႃႈၼႆ။ ဢၼ်တေယၢပ်ႇၽိုတ်ႇႁႅင်းၼႆႉ ပဵၼ်ၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းႁဵတ်းၵၢၼ်ဝႆႉၼွၵ်ႈမိူင်း၊ ၵူၼ်းႁဵတ်းၵၢၼ်ၸွမ်းႁိူဝ်းသၢင်ႇၽေႃးသေ ႁွတ်ႈထိုင်ဝႆႉတီႈၼွၵ်ႈမိူင်း ၸဵမ်ၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈလူင်ႉလႅၼ်ႇၾၢႆႇ IT ၶဝ်တႄႉ ထတ်းသၢင်လၢတ်ႈဝႃႈ သင်ၺႃးႁႅၵ်ႉၼႆၸိုင် ၶၵ်ႉတွၼ်ႈဢွၼ်တၢင်းသုတ်းတႄႉ တီႈၶိူင်ႈၸဝ်ႈၵဝ်ႇၼၼ်ႉ တေၸၢင်ႈၼႄ network error, connection fail ၼႆမႃးဢွၼ်တၢင်း၊ OTP သုၼ်ႇတူဝ်ၼၼ်ႉၼႆၵေႃႈ တေဢမ်ႇတူၵ်းမႃးပၼ်။ ပေႃးပဵၼ်ၼၼ်မႃး ထုၵ်ႇလီယိပ်းၶဝ်ႈၼႂ်းမိူင်းမၢၼ်ႈၶိုၼ်းသေ ၶိုၼ်းပိုတ်ႇၸႂ်ႉတိုဝ်းဢိၼ်ႇထႃႇၼႅတ်ႉမိူင်းမၢၼ်ႈၵမ်းသိုဝ်ႈ လူၺ်ႈဢမ်ႇၸႂ်ႉ VPN ၸၢင်ႈတေလႆႈၶိုၼ်းယူႇဝႃႈၼႆ။ သိုဝ်ႇၶၢဝ်ႇတႆးလွတ်ႈလႅဝ်း ႁၢႆးငၢၼ်းဝႆႉဝႃႈ ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈ PLLO ဢွၼ်လုၵ်ႈလၢင်းၼၢင်းမေး ႁူမ်ႈႁႅင်းၵူၼ်း 78 ၵေႃႉ ပၢႆႈၶဝ်ႈၸူးတပ်ႉသိုၵ်းၸိုင်ႈတႆး RCSS ၼႂ်းၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းဝႃႈၼႆ။ လွင်ႈၼႆႉ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS လႆႈႁပ်ႉတွၼ်ႈသေ ၶိုၼ်းဢဝ်ငိုၼ်းၸွႆႈထႅမ်ပၼ်ၸိူဝ်းၶဝ် ၼိုင်ႈၵေႃႉ 500,000 ပျႃးဝႃႈၼႆ။ ယွၼ်ႉလွင်ႈသင်တႄႉတႄႉလႄႈ သိုၵ်း PLLO လႆႈၶဝ်ႈၸူးၼႆၼၼ်ႉ ဢမ်ႇလႆႈတႅမ်ႈဝႆႉပႃး။ သိုဝ်ႇၶၢဝ်ႇပဢူဝ်း ပဢူဝ်းမီႇတီႇယႃႇတႄႉ တႅမ်ႈဢွၵ်ႇဝႆႉဝႃႈ ပဵၼ်ယွၼ်ႉၸၢဝ်းပဢူဝ်းၼင်ႇၵၼ် ဢမ်ႇထုၵ်ႇမႅၼ်ႈၵၼ် ဢမ်ႇၶဝ်ႈၵၼ်သေ ၵူၼ်းသိုၵ်းဢၼ်ဝႃႈတေၵႅတ်ႇၶႄၵူၼ်းပဢူဝ်းၼၼ်ႉ ၸင်ႇလႆႈၵႂႃႇႁူမ်ႈၸူးသိုၵ်းတႆး။ ၸၢဝ်းပဢူဝ်းတင်းသဵင်ႈ ထုၵ်ႇလီဢဝ်တွၼ်ႈသွၼ်သေ ထုၵ်ႇလီႁၵ်ႉၵၼ် ႁူမ်ႈၵၼ်ၸွႆႈထႅမ်ၵႂႃႇၵၼ်ဝႃႈၼႆ။ ၵွၼ်ႇၼႃႈၼႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼၼ်ႉၵေႃႈ သိုၵ်း PLLA ဢၼ်မီးၸၼ်ႉၸဝ်ႈႁၢၼ်ၵေႃႉၼိုင်ႈ ဢဝ်ပႃးတင်းလုၵ်ႈၼွင်ႉမၼ်းသၢမ်ၵေႃႉ လုၵ်ႈယိင်းမၼ်းၵေႃႉၼိုင်ႈသေ ၶဝ်ႈႁူမ်ႈဝၢင်းၶိူင်ႈတီႈပျီႇတူႉၸိတ်ႉပဢူဝ်း PNO တီႈဝၢၼ်ႈၵွင်းၽြႃး ဝၢၼ်ႈလူင်ပၢင်မၢၵ်ႇ ဢိူင်ႇၵိူၼ်ႇတူႈလူင် ၸႄႈဝဵင်းမွၵ်ႇမႆႇၼင်ႇၵဝ်ႇ။ ၵူၼ်းသိုၵ်းၼႂ်းတပ်ႉသိုၵ်း PLLA ယိုၼ်ယၼ်လၢတ်ႈဝႆႉတီႈသိုဝ်ႇၶၢဝ်ႇၶမ်းသၢင်းငဝ်းဝႃႈ ၼႂ်းမူႇၸုမ်းဢမ်ႇလႆႈဝၢင်းၶပ်ႉ ၶဝ်ၵေႃႈဝၢင်းၶိူင်ႈတီႈလႂ်ၵေႃႈ ဢဝ်ၵၢင်ၸႂ်ၶဝ်ဝႃႈၵူၺ်း လႅပ်ႈမီးပၼ်ႁႃသုၼ်ႇတူဝ်ဝႃႈၼႆ။ တႃႇတေႁူႉလႆႈလွင်ႈတၢင်းႁူဝ်ယွႆႈၼၼ်ႉ ယူႇတီႈၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇတိတ်းတေႃႇၸူး ၽူႈၶၢၼ်ပၢၵ်ႇ PLLA ယူႇၵေႃႈ တိတ်းတေႃႇဢမ်ႇလႆႈ။ မိူဝ်ႈဝႃး ဝၼ်းထီႉ 27 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၼႂ် ၸဝ်ႈၼႃႈတီႈၶဝ်ႈၵူတ်ႇထတ်းတီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃႇၽႅၼ်ႉ ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇဝႃႈၼႆ။ ၶၢဝ်းၵၢင်ၼႂ် မွၵ်ႈ 10 မူင်းၼႆႉ ၸဝ်ႈၼႃႈတီႈလၢႆလၢႆႁွင်ႈၵၢၼ် ၶဝ်ႈၵူတ်ႇထတ်းႁိူၼ်းလင်ၼိုင်ႈ ၼႂ်းပွၵ်ႉၵွင်းမူးတူင်ႈ ဝဵင်းမူႇၸေႊ တီႉၺွပ်းလႆႈ ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ 31 ၵေႃႉ၊ ပဵၼ်ၸၢဝ်းၶႄႇ 18 ၵေႃႉလႄႈ ၵူၼ်းမိူင်းမၢၼ်ႈ ၸၢႆးႁႃႈၵေႃႉ တင်းယိင်းပႅတ်ႇၵေႃႉ။ ယိုတ်းသိမ်းလႆႈပႃး ၾူၼ်းၵူႈသႅၼ်းသႅၼ်း 400 ပၢႆ၊ ၶွမ်ႇပိဝ်ႇတိူဝ်ႇ၊ ၶိူင်ႈသတႃးလိင်ႉ ဝၢႆႇၾၢႆႇ ဢိၵ်ႇပႃး ငိုၼ်းၶႄႇ 20,000 ယွၼ်ႇပၢႆ၊ ၵႃးသွင်လမ်းလႄႈ လူတ်ႉၶိူင်ႈသၢမ်လမ်းဝႃႈၼႆ။ ပူၼ်ႉမႃးလၢႆဝၼ်းၼႆႉဝႆႉ ၸဝ်ႈၼႃႈတီႈ တီႉၺွပ်းလႆႈ ၸၢဝ်းၶႄႇသၢမ်ၵေႃႉ ပဵၼ်ၵူၼ်းႁဵတ်းၵၢၼ်ၸႃႇၽႅၼ်ႉ ၼႂ်းၸႄႈဝဵင်းမိူင်းယႆ။ ႁွင်ႈၵၢၼ်သိုဝ်ႇတႆးသိုၵ်းမၢၼ်ႈယိုတ်းမိူင်းလႄႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၼႂ်းပီ 2026 ၼႆႉ ၵဵဝ်ႇၵပ်းလွင်ႈၸႃႇၽႅၼ်ႉသေ တီႉၺွပ်းလႆႈဝႆႉၵူၼ်း 2,400 ပၢႆ ၼႂ်းမိူင်းတႆးပတ်းပိုၼ်ႉဝႃႈၼႆ။ ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ႁွင်ႈၵၢၼ်ၾၢႆႇၵုမ်းတၢင်းပဵၼ်မိူင်းထႆး ပိုၼ်ၶၢဝ်ႇဝႆႉဝႃႈ တၢင်းပဵၼ်ၶူဝ်ႇဝိတ်ႉ-19 ၶိုၼ်းၽႄႈလၢမ်းၸပ်းၵၼ်ၼႂ်းမိူင်းထႆး။ ၼႂ်းလိူၼ်ဢေႃးၵၢတ်ႉ လိူၼ်ထီႉ 8 ၼႆႉ လိူၼ်လဵဝ်မီးၵူၼ်းၸပ်းတၢင်းပဵၼ် 40,000၊ ၵူၼ်းတၢႆယဝ်ႉၵဝ်ႈၵေႃႉဝႃႈၼႆ။ ၼႂ်းၶၢဝ်းတၢင်း 8 လိူၼ် ၼႂ်းပီ 2026 ၼႆႉ မီးၵူၼ်းထႆး ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 90,000 ပၢႆ။ လိူၼ်ထူၼ်ႈ 8 ၼႆႉ လိူၼ်လဵဝ် ၵူၼ်းၸပ်းတၢင်းပဵၼ်မီး 40,000 ပၢႆလႄႈ လႆႈဝႃႈလိူၼ်လဵဝ်ၵူၺ်း ႁူဝ်ၼပ်ႉၵူၼ်းၸပ်းတၢင်းပဵၼ် ၼမ်လိူဝ်ၼႂ်းၶၢဝ်းတၢင်း 8 လိူၼ်ယဝ်ႉဝႃႈၼႆ။ ၵွပ်ႈၼႆလႄႈ ႁွင်ႈၵၢၼ်ၾၢႆႇပၢႆးယူႇလီမိူင်းထႆးၵေႃႈ ဢွၵ်ႇမႃးလၢတ်ႈဝႃႈ သင်ဝႃႈၽႂ်မီးလူမ်းမႆႈ ၶေႃးၸဵပ်း ၶႆႈဢႆ မီးလူမ်းပဵၼ်ဝတ်း ၼမ်ႉမုၵ်ႈလႆ ၸိူဝ်းၼႆႉ ႁၢမ်ႈၵႂႃႇႁဵတ်းၵၢၼ်၊ ႁၢမ်ႈၵႂႃႇႁူင်းႁဵၼ်း ႁႂ်ႈယူႇႁိူၼ်းၵိၼ်ယႃႈယႃသေ ပႂ်ႉတူၺ်းငဝ်းလၢႆး ဝၼ်းသွင်ဝၼ်းၵွၼ်ႇ ယွၼ်ႉဝႃႈ ၵူဝ်ဢဝ်တၢင်းပဵၼ် ၵႂႃႇတိတ်းၸပ်း ၽႄႈလၢမ်းပၼ်ပိူၼ်ႈတၢင်ႇၵေႃႉ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃးလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ တၢမ်ႁွႆးပုတ်ႉထၸဝ်ႈ ၼႆၼၼ်ႉၶႃႈဢေႃႈ။ ပုတ်ႉထသႃႇသၼႃႇႁဝ်း ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉ ယိုၼ်းယၢဝ်းၶၢဝ်းႁိုင်မႃး 2569 ပီမိူင်းယဝ်ႉ။ ယွၼ်ႉၵႂၢမ်းသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈၼႆႉ မႅၼ်ႈၵၼ်တင်းသၽႃႇဝလုမ်ႈၾႃႉ လိူဝ်ပိူၼ်ႈသုတ်းလႄႈ သႃႇသၼႃႇပုတ်ႉထၸဝ်ႈ ၸင်ႇႁိုင်ၼၢၼ်းမႃးထိုင်ၼႆႉၼႆ ၽႂ်ၵေႃႈတေဢမ်ႇထဵင်လႆႈ။ ၵွပ်ႈၼႆ ၵွပ်ႈသင်လႄႈ သႃႇသၼႃႇပုတ်ႉထၸဝ်ႈ ၽိုတ်ႉၶဝ်ႈလႆႈၼႂ်းမိူင်းဢိၼ်းတီးယႃး ဢၼ်ၸၢဝ်းႁိၼ်ႇတူႇၶဝ် ယူႇထၢင်ႇၵမ်ႈၼမ် မီးထိုင် 90% တေႃႇထိုင်ပီႁူဝ်ပၢၵ်ႇ 13။ ၵွပ်ႈသင်လႄႈ ဝွတ်ႈဝၢႆးၵႂႃႇ။ ၵွပ်ႈသင် ၶိုၼ်းၽုတ်းမႃး ၼႂ်းပီႁူဝ်ပၢၵ်ႇ 20 ထိုင်တီႈၸၢဝ်းပုတ်ႉထ ၼႂ်းလုမ်ႈၾႃႉ ပေႃးပႃးၵၼ်ၵႂႃႇဢႅဝ်ႇလၢဝ်း တွင်ႈတဵဝ်းလူယဵမ်ႈ ဢွင်ႈတီႈပုတ်ႉထၸဝ်ႈ တေႃႇယၢမ်းလဵဝ်။ ၽူႈတႅမ်ႈလိၵ်ႈ ၶမ်းၸမ်ႈ တႅမ်ႈဝႆႉၼႂ်းပပ်ႉၵွၼ်းၶေႃ မၢႆ 229 လိူၼ်ၸၼ်ႇဝႃႇရီႇ ပီ 2007 ၼၼ်ႉ ၶႃႈႁဝ်း ယီႈႁွမ်ႁိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼင်ႇဢၼ်ႁဝ်းၶႃႈလႆႈႁပ်ႉသွၼ်မႃး ဢွၼ်တၢင်းၼၼ်ႉတႄႉ တူၼ်ၼေႃႇၶမ်းၸဝ်ႈပုတ်ႉထ ဢၼ်ပဵၼ်ၸဝ်ႈၸၢႆးသိတ်ႉထတ်ႉထၵေႃးတမ သဵင်ပႃႇလိႁွင်ႉ ၵူဝ်ႇတမၼႆႉ ပဵၼ်လုၵ်ႈၸၢႆးၸဝ်ႈႁေႃၶမ်း သုတ်ႉထေႃးတၼၵေႃးတမ ဢၼ်ပဵၼ်ငိူၼ်ႈၶိူဝ်းသၵ်ႉၵယ ဢၼ်ၽွင်းငမ်းၵပ်ႉပီႇလဝတ်ႉ ယၢမ်းလဵဝ်မီးၼႂ်းမိူင်းၼေႇပေႃး။ ၵိူတ်ႇမိူဝ်ႈ 624 BC ထိုင်မႃးဢႃႇယု 29 လႆႈဢွၵ်ႇႁႃသဵၼ်ႈတၢင်း တွၼ်ႈတႃႇယူတ်းယႃဢွၵ်ႇပူၼ်ႉလႆႈ လွင်ႈတၢင်းတူၵ်းတီႈတုၵ်ႉၶယၢပ်ႇၸႂ်ၵူၼ်းႁဝ်း။ ထိုင်မႃး 6 ပီၵေႃႈ ထူပ်းႁၼ်သဵၼ်ႈတၢင်းလူင်ပႅတ်ႇပိူင် မၵ်ႉၵင်ႇပႅတ်ႇပႃး ဢမ်ႇၼၼ် သဵၼ်ႈတၢင်းလူင်သၢမ်ပိူင် သီႇလ သမႃႇထိ ပိင်ႇၺႃႇသေ ၶိုၼ်းမႃးသင်ႇသွၼ်ၽီသၢင်သတ်းၵူၼ်း ၶၢဝ်းတၢင်း 45 ပီ။ ထိုင်မႃးဢႃႇယုၸဝ်ႈလႆႈ 80 ပီ လႆႈၶဝ်ႈပရိၼိပ်ႉပၢၼ်ႇၵႂႃႇတီႈဝဵင်းၵုသိၼႃႇရႃႇ မိူဝ်ႈပီ 544 BC။ ပိုၼ်းမၼ်းၸဝ်ႈ ဢၼ်ႁဝ်းလႆႈႁဵၼ်းႁူႉမႃးၼႆႉ မီးပႃးၼႂ်းၸိၼထပၵႃႇသၼီႇ ဢၼ်တႅမ်ႈဢဝ်ဝၢႆးမၼ်းၸဝ်ႈ 500 ပီ။ ပေႃးတူၺ်းၼႂ်းယႂ်းႁိုၼ်ၽိုၼ်ထမ်းတၢင်ႇပိူင် သမ်ႉဢမ်ႇလႆႈႁၼ်လႄႈ မီးလွင်ႈတူၵ်းထဵင်ၵၼ်လၢႆလွင်ႈ။ ပေႃးဢဝ်ၸဝ်ႈပၢႆးပိုၼ်းၶဝ်ဝႃႈတႄႉ မီးလွင်ႈပႅၵ်ႇပိူင်ႈၵၼ်တင်းၼႂ်းၸိၼထပၵႃႇသၼီႇၼမ်။ မိူၼ်ၼင်ႇ မိူင်းၵပ်ႉပီႇလဝတ်ႉၼႆႉ ပဵၼ်မိူင်းလဵၵ်ႉလဵၵ်ႉဢွၼ်ႇၵူၺ်းလႄႈ ဢမ်ႇလႆႈထုၵ်ႇၼပ်ႉသွၼ်ႇပႃးၼႂ်း 16 မိူင်းလူင် ဢၼ်မီးၼႂ်းဢိၼ်းတီးယႃးပွတ်းႁွင်ႇ။ ပေႃႈမၼ်းၸဝ်ႈသုတ်ႉထေႃးထၼၼႆႉ ပဵၼ်ၶုၼ်ႁေႃၶမ်းလႆႈႁပ်ႉလိူၵ်ႈတင်ႈ ဢမ်ႇၸႂ်ႈၶုၼ်ႁေႃၶမ်းလုၵ်ႈသိုပ်ႇပေႃႈ။ မိူဝ်ႈၼေႃႇၶမ်းၸဝ်ႈၵိူတ်ႇၼႆႉ ၼႂ်းပိုၼ်းတႅမ်ႈဝႆႉဝႃႈ ပိူၼ်ႈၸူဝ်းၵၼ်ၵႂႃႇသူႇၸႂ်းတီႈႁိူၼ်းသုတ်ႉထေႃးထၼ ဢမ်ႇဝႃႈႁေႃၶမ်းသုတ်ႉထေႃးထၼ။ ၵဵဝ်ႇလူၺ်ႈမၼ်းၸဝ်ႈၶဝ်ႈထိူၼ်ႇဢႃႇယု 29 လႄႈ လႆႈပဵၼ်ပုတ်ႉထမိူဝ်ႈဢႃႇယု 35 သေ ပူၼ်ႉၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇမိူဝ်ႈဢႃႇယု 80 ၼၼ်ႉ ၼႂ်းပရိၼိပ်ႉပၢၼ်ႇၼသုတ်ႈၵေႃႈသႂ်ႇဝႆႉပႃးယူႇ။ ၵူၺ်းၵႃႈ ပီမၼ်းၸဝ်ႈၶဝ်ႈပရိၼိပ်ႉပၢၼ်ႇၼႆႉ ၸဝ်ႈပၢႆးပိုၼ်းၶဝ်ဝႃႈ ဢမ်ႇၸႂ်ႈပီ BC 544 ၼင်ႇဢၼ်လႆႈႁပ်ႉသွၼ်မႃး လႄႈ ပဵၼ်ပီ BC 483 ပေႃးဢဝ်ၽိုၼ်ၶႄႇၵႂၢင်ႇတူင်းၶဝ်ဝႃႈၵေႃႈ မႅၼ်ႈပီ BC 490။ ၼွၵ်ႈၼၼ်ႉၵေႃႈ မီးယွႆႈယၢမ်းထႅင်ႈလၢႆလွင်ႈ။ ပဵၼ်ႁိုဝ်ၵေႃႈယဝ်ႉ ဢၼ်ဢမ်ႇတွပ်ႇထဵင်လႆႈၼၼ်ႉ မၼ်းၸဝ်ႈၼႆႉ ဢမ်ႇၸႂ်ႈၵူၼ်းၼႂ်းဢပုမ်ႇ၊ ပဵၼ်ၵူၼ်းမီးမႃးတႄႉ ၼႂ်းသိူၵ်ႈပိုၼ်းပၢၼ်လဵဝ်ၵၼ်တင်း ၸဝ်ႈပၢႆးႁူႉ သေႃးၶရႄးတိတ်ႉ 470 ထိုင် 399 BC လႄႈ ၸဝ်ႈပၢႆးႁူႉၶႄႇ ၶုင်ႇၾူးၸိုဝ်ႇ ၶွၼ်ႇၾိဝ်းသျၢတ်ႉ ပီ 551 ထိုင် 479 BC ၶဝ်ၸိူဝ်းၼႆႉ။ ၵွပ်ႈသင် ပုတ်ႉထသႃႇသၼႃႇ ၽႄႈတိူဝ်းၼႂ်းဢိၼ်းတီးယႃးမႃး။ လွင်ႈၼႆႉ ၸိူဝ်းမီးပၢႆးဝူၼ်ႉပၢႆးႁၼ်ၶဝ် ဢၼ်ၶႂ်ႈႁႂ်ႈသႃႇသၼႃႇပုတ်ႉထ ၽႄႈတိူဝ်းၼႂ်းတူင်ႇတၢင်ႇၵူၼ်းမိူင်း လီဝူၼ်ႉၸွမ်းယူႇ။ ၼိုင်ႈ ၸဝ်ႈၸၢႆးသိတ်ႉထတ်ႉထ တႆးဝႃႈ ၸဝ်ႈသိတ်ႉထၢတ်ႉၼႆႉ ပဵၼ်လုၵ်ႈၶုၼ် မီးလုၵ်ႈၼွင်ႉပွင်ပၢႆ သင်ႇၶႃႇ ပဵၼ်ၶိူဝ်းၶုၼ်တင်းၼမ်။ ပေႃးဝႃႈၵူၼ်းၶိူဝ်းၶုၼ်ၶဝ် ယင်းယွမ်းပဵၼ်လုၵ်ႈၼွင်ႉပွင်ပၢႆၸိုင် တႃႇတိုတ်ႉၸၼ်ၸႂ်ၵူၼ်းတင်းၼမ်ၼႆၵေႃႈ ႁူႉငၢႆႈၸႂ်။ သွင် တီႈမၼ်းၸဝ်ႈၵႂႃႇသူၼ်းတုမ်ဢွၼ်တၢင်း ပဵၼ်မိူင်းမၵထႃႉ ဢၼ်မီးၸဝ်ႈႁေႃၶမ်းၽိမ်ႇၽိသႃႇရႃႉ ၽွင်းငမ်းမိူင်း။ မိူင်းမၵထႃႉၼႆႉ ပဵၼ်မိူင်းယႂ်ႇ ဢၼ်မိူင်းႁိမ်းႁွမ်းၵူဝ်ယမ်။ ဝၢႆးၼႆႉမႃးၵေႃႈ လႆႈထုၵ်ႇႁူမ်ႈပဵၼ်ဢၼ်လဵဝ်ၵၼ် ၼႂ်းပၢၼ်ဢသေႃးၵ 269 ထိုင် 229 BC။ ၶုၼ်ၸိူဝ်းၼႆႉ ပဵၼ်ၽူႈယုမ်ႇယမ်ၵမ်ႉၸွႆႈမၼ်းၸဝ်ႈ လႄႈ ၵႂၢမ်းသင်ႇသွၼ်မၼ်းၸဝ်ႈ။ ပေႃးဝႃႈၶုၼ်ယႂ်ႇၼပ်ႉထိုဝ်ၵေႃႈ ၶႃႈဝၢၼ်ႈၵူၼ်းမိူင်းတင်းလၢႆ ႁူႉတၵ်ႉၸၼ်ၸႂ်ငၢႆႈ။ သၢမ် တႃႇမၼ်းၸဝ်ႈပေႃးသူၼ်းတုမ်လႆႈမိူင်းမၵထႃႉၼႆႉ ဢွၼ်တၢင်းသုတ်း မၼ်းၸဝ်ႈလႆႈဢွင်ႇပေႉၼိူဝ်ရသေႉ ၸဝ်ႈၵတ်ႉသပ ဢၼ်ၵူၼ်းမိူင်းမၵထႃႉတင်းလၢႆ ယုမ်ႇယမ်ၼပ်ႉထိုဝ်။ ၽိူဝ်ႇၸဝ်ႈၵတ်ႉသပ ယွမ်းတူဝ်ပဵၼ်လုၵ်ႈၼွင်ႉပွင်ပၢႆ ပုတ်ႉထၸဝ်ႈယဝ်ႉ တႃႇသူၼ်းတုမ်ၸိူဝ်းယုမ်ႇယမ်ၸဝ်ႈၵတ်ႉသပၵေႃႈ ဢမ်ႇယၢပ်ႇလူင်လၢင်။ သီႇ ၼွၵ်ႈသေၸဝ်ႈဢသေႃးၵၶဝ်ဢမ်ႇၵႃး ယင်းမီးၸဝ်ႈႁေႃၶမ်း ဢၼ်ဢႃႇၼႃႇၵႂၢင်ႈယႂ်ႇမိူၼ် မိလိၼ်ႇတ 166 ထိုင် 135 BC လႄႈ ၵၼိသျႃႉ 78 ထိုင် 101 AD ၸိူဝ်းဢၼ်ယုမ်ႇယမ်ပၼ်ဢဵၼ်ပၼ်ႁႅင်းမႃး။ ႁႃႈ ၼွၵ်ႈၼၼ်ႉၵေႃႈ ႁူင်းႁဵၼ်းၸၼ်ႉၸွမ်မိူၼ်ၼင်ႇ ၼႃႇလၼ်ႇတႃႇ ဢၼ်ၵိူတ်ႇဢွၵ်ႇပၼ်ၽူႈသိုပ်ႇပိုၼ်ၽႄႈၶေႃႈသင်ႇသွၼ်မၼ်းၸဝ်ႈ လႄႈ တိုဝ်းၵမ်ၸွမ်းၶေႃႈသင်ႇသွၼ်မၼ်းၸဝ်ႈၵႂႃႇၵူႈမိူင်းမိူင်း ပႃးတင်းမိူင်းၶႄႇ။ ႁူၵ်း ထႅင်ႈလွင်ႈၼိုင်ႈ ၵႂၢမ်းသင်ႇသွၼ်ပုတ်ႉထၸဝ်ႈၼႆႉ သွၼ်ႁႂ်ႈပိုင်ႈဢိင်ႁဵတ်ႇၽူၼ် ႁေႇတုၽလ reason ငိူၼ်ႈငဝ်ႈၽွၼ်းပဵၼ် ပဵၼ်ပိူင်လူင် ဢမ်ႇၸႂ်ႈၼိူဝ်ၶုၼ်ၽီၶုၼ်သၢင် ၵႃႇထႃႇတဵၼ်းဢၢင်း။ ၵွပ်ႈသင် သႃႇသၼႃႇပုတ်ႉထ ဝွတ်ႈဝၢႆးၵႂႃႇၼႂ်းဢိၼ်းတီးယႃး။ ပုတ်ႉထသႃႇသၼႃႇၼႆႉ ႁိူဝ်ႈႁိူင်းယူႇၼႂ်းဢိၼ်းတီးယႃး 1700 ပီယဝ်ႉ။ ထိုင်မႃးပီႁူဝ်ပၢၵ်ႇ 13 ၵေႃႈ လႆႈမူဝ်းမွင်ၵႂႃႇသေ ၵူၼ်းမိူင်းပႃးၵၼ်ၵႂႃႇၼပ်ႉထိုဝ်ႁိၼ်ႇတူႇလႄႈဢိတ်ႉသလၢမ်။ လွင်ႈၼႆႉၵေႃႈ ၸိူဝ်းမီးဢဵၼ်းဢၢၼ်းပိုၼ်ၽႄႈပၢႆးဝူၼ်ႉပၢႆးႁၼ်ၶဝ်ၸဝ်ႈ လီသႂ်ႇၸႂ်ၸွမ်းယူႇ။ ၼိုင်ႈ ၼႂ်းပီႁူဝ်ပၢၵ်ႇ 12 13 ၼႆႉ ၸၢဝ်းတိုၵ်ႉ တၵ်ႉ ဢၼ်ၼပ်ႉထိုဝ်ဢိတ်ႉသလၢမ် ယုၵ်ႉတပ်ႉမႃးတိုၵ်းဢိၼ်းတီးယႃးႁွင်ႇ။ ၽႅဝ်တီႈလႂ်ၵေႃႈ ယႃႉလႅဝ်ၾႆးၽဝ်ဝတ်ႉဝႃးၽႃသိူဝ်ႇ ဢမ်ႇဝႃႈၶွင်ၸၢဝ်းပုတ်ႉထ ၸၢဝ်းႁိၼ်ႇတူႇ။ ထိုင်မႃးပီ 1223 ၼႂ်းႁူင်းႁဵၼ်းၸၼ်ႉၸွမ်ၼႃႇလၼ်ႇတႃႇၵေႃႈ လႆႈထုၵ်ႇၽဝ်သေ ဢဝ်သႃႇသၼႃႇဢိတ်ႉသလၢမ် မႃးပိုတ်ႇၽႄႈတႅၼ်း။ သွင် ၽဝ်ႇၼၼ်ႉ ဢၼ်ယွမ်းတၢႆသေ ဢွၼ်ႁူဝ်ၶဵင်ႇတႃႉၼႆႉ ပဵၼ်ၸၢဝ်းႁိၼ်ႇတူႇၶဝ် ၸိူင်ႉၼင်ႇ ရႃႇၸပုတ်ႉ ရၢတ်ႉၸပုတ်ႉ ႁဵတ်းႁႂ်ႈၸိူဝ်းၶဝ်မီးၵူၼ်းပိုင်ႈဢိင်။ ပေႃးမီးလွင်ႈပိုင်ႈဢိင်ယဝ်ႉၵေႃႈ ႁူႉမီးလွင်ႈယုမ်ႇယမ်တိုဝ်းၵမ်မႃးၸွမ်း။ သၢမ် ၼွၵ်ႈၼၼ်ႉၵေႃႈ မီးထႅင်ႈလၢႆလွင်ႈ မိူၼ်ၼင်ႇ ပၢၼ်ပုတ်ႉထသႃႇသၼႃႇႁိူင်းၵေႃႈ ယင်းဢမ်ႇလူမ်ႉလၢင်ႉလႆႈႁိၼ်ႇတူႇ။ ဢမ်ႇလိူဝ်သေပၢၼ်ပုတ်ႉထၸဝ်ႈ ယင်းဢမ်ႇၶဝ်ႈၸိမ်လႆႈ ၼႂ်းဝဵင်းပႃႇရႃႇၼသီႇ ဝႃႇရႃႇၼသီႇ ဢၼ်ပဵၼ်တီႈတင်ႈမၼ်ႈၸၢဝ်းႁိၼ်ႇတူႇလႃးလႃး။ ၵႂၢမ်းဝႆႈၽြႃးႁိၼ်ႇတူႇၶဝ်ၼႆႉ ၵူၼ်းမိူင်းတင်းၼမ် ႁွင်ႉၵၼ်လႆႈပဵၼ်သိူင်းယၢဝ်း ၸမ်ၸႂ်ပႃးလႆႈၵူၼ်းၼွၵ်ႈသႃႇသၼႃႇႁိၼ်ႇတူႇ ဢမ်ႇမိူၼ်ၸၢဝ်းပုတ်ႉထဝႆႈလၢႆးၽႂ်လၢႆးမၼ်း။ လွင်ႈမႁႃႇပႃႇရတ ဢၼ်ပဵၼ်တၢင်းဢပုမ်ႇ ပဵၼ်တၢင်းၵႂၢမ်းသင်ႇသွၼ်ႁိၼ်ႇတူႇၼႆႉ ၶဝ်ႈလႆႈၵုၼ်ႇထၢၼ်ႈပၢၼ် ၸိုမ်းၶဝ်ႈႁူဝ်ၸႂ်ၵူၼ်းမိူင်း။ ႁိၼ်ႇတူႇၵူႈပွၵ်ႈ ဢမ်ႇတွၼ်ႉမီးဝတ်ႉ ဝၢႆးမီးပုတ်ႉထသႃႇသၼႃႇ ၶဝ်ၵေႃႈယိူင်ႈၸွမ်းသေ တင်ႈဝတ်ႉမႃး။ ႁိၼ်ႇတူႇယုၵ်ႉဢဝ်ပုတ်ႉထၸဝ်ႈ ၶဝ်ႈပႃးၼႂ်းသႃႇသၼႃႇႁိၼ်ႇတူႇ ဝႃႈပဵၼ်ၸၢတ်ႈၼိုင်ႈ ၼႂ်းၽြႃးဝိတ်ႉသၼု ဝိတ်ႉသၼု ၶွင်ၶဝ်။ ၵႂၢမ်းသင်ႇသွၼ်ပုတ်ႉထတင်းႁိၼ်ႇတူႇၼႆႉ ပေႃးတူၺ်းၽိဝ်ၼွၵ်ႈမၼ်း ဢမ်ႇပၢႆႈပိူင်ႈၵၼ်။ ပိူင်ႈၵၼ်ယႂ်ႇလူင် မီးတီႈႁိၼ်ႇတူႇယုမ်ႇယမ်သၢင်လူင် ၽူႈၵေႃႇသၢင်ႈလေႃးၵ။ ပုတ်ႉထၸဝ်ႈသမ်ႉဝႃႈ ၶဝ်ႈၸူးသၢင်လူင်ၼႆႉ ဢမ်ႇၸႂ်ႈတီႈယဝ်ႉသုတ်းတူဝ်ႈ ၵွပ်ႈမၼ်းယင်းပဵၼ်ထဝ်ႈလူႉတၢႆယူႇ။ ပူၼ်ႉလႆႈလေႃးၵ ဢၼ်မီးတၢင်းပဵၼ်ထဝ်ႈၵႄႇလူႉတၢႆၼႆႉ ဢဵၼ်းဢၢၼ်းယႂ်ႇသုင်သုတ်း။ ၵွပ်ႈၼၼ် တႃႇတိုတ်ႉတၢႆသူၼ်းတုမ်ၵၼ် မၼ်းငၢႆႈ။ ႁဵတ်းၼႆသေ ၸၢဝ်းပုတ်ႉထတင်းၼမ်ၼႆႉ ၵမ်ႈၽွင်ႈပဵၼ်ၵႂႃႇဢိတ်ႉသလၢမ် ၵမ်ႈၽွင်ႈပဵၼ်ၵႂႃႇႁိၼ်ႇတူႇ။ ၵွပ်ႈသင်ၶိုၼ်းၽုတ်းမႃးၼႂ်းဢိၼ်းတီးယႃး။ ၶုၼ်လၵ်ႉသၼႃးၼႆႉလၢတ်ႈဝႃႈ ၸၢဝ်းပုတ်ႉထၼႂ်းဢိၼ်းတီးယႃး ယၢမ်းလဵဝ် မီးမွၵ်ႈ 50 လၢၼ်ႉ ႁႃႈၵေႃႉၼႂ်း 100။ ၼွၵ်ႈၼၼ်ႉၵေႃႈ ၸၢဝ်းပုတ်ႉထတူဝ်ႈလုမ်ႈၾႃႉၼႆႉ ပႃးၵၼ်မႃးလူမႃးယဵမ်ႈ ဢွင်ႈတီႈၵိုၵ်းပိုၼ်းပုတ်ႉထၸဝ်ႈၵၼ် ၵူႈဝၼ်းလိူၼ်ပီ မႃးၵေႃႇသၢင်ႈဝႆႉဝတ်ႉဝႃးၽႃသိူဝ်ႇလႄႈ ႁူင်းႁဵၼ်းၸၼ်ႉၸွမ် သွၼ်ပုတ်ႉထသႃႇသၼႃႇထႅင်ႈယူႇ ပႃးၸဵမ်တႆးႁဝ်း။ လွင်ႈၼႆႉ ၸၢဝ်းပုတ်ႉထတူဝ်ႈလုမ်ႈၾႃႉၶဝ် လီၶွပ်ႈၸႂ်တၢင်ႇမုၼ် မီးလၢႆၸဝ်ႈလၢႆတူၼ်။ ဢင်းၵိတ်ႉလႆႈမႃးပဵၼ်ၶုၼ်ၼႂ်းမိူင်းဢိၼ်းတီးယႃး 200 ပီပၢႆ။ ၼႂ်းၼၼ်ႉ သိူဝ်ႇဢလႅၵ်ႉသၼ်းတႃး ၶၼ်ႇၼိင်းႁႅမ်း ဢၼ်ဝႃႈၼၼ်ႉ ပဵၼ်ၽူႈသူင်ၶူၼ်ႉၶႂႃႉႁႃၶွင်ၵဝ်ႇၶွင်မွၼ်းသေ တင်ႈႁွင်ႈၵၢၼ်ၶူၼ်ႉၶႆႈ မိူဝ်ႈပီ 1863။ ၸုမ်းၼႆႉယဝ်ႉ ဢၼ်ၶူၼ်ႉႁၼ်တီႈၵိူတ်ႇ တီႈႁူႉႁၼ်ထမ်း တီႈတႄႇပိုတ်ႇၽႄႈထမ်းၸဝ်ႈ ဢိၵ်ႇတင်းတီႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၸဝ်ႈ။ ၼွၵ်ႈၼၼ်ႉၵေႃႈ လီၶွပ်ႈၸႂ်ၸၢဝ်းမိူင်းသီႇရိလင်ႇၵႃႇ ဢၼႃႇၵႃႇရိၵ ထမ်ႇမပႃႇလ ၵေႃႉတႄႇတင်ႈမုၵ်ႉၸုမ်း မႁႃႇပေႃးထိ မႁႃႇပေႃးထိ သူဝ်ႇသၢႆႇတီႇ သေ ၶတ်းၸႂ်ႁႂ်ႈၸဝ်ႈပုတ်ႉထ မီးမႃးသုၼ်ႇလႆႈ တီႈပုတ်ႉထၵႃႇယႃႇ ဢၼ်တူၵ်းၵႂႃႇၼႂ်းမိုဝ်းၸၢဝ်းႁိၼ်ႇတူႇၶဝ်။ ယင်းမီး တွၵ်ႉတႃႇ B.R. ဢမ်ႇပႅတ်ႉၵႃႇ ၽူႈၵေႃႉဢွၼ်ၸၢဝ်းဢိၼ်းတီးယႃး ၼပ်ႉလၢႆသႅၼ် ႁပ်ႉပဵၼ်ၽူႈၸွမ်းၵႂၢမ်းသင်ႇသွၼ်ပုတ်ႉထၸဝ်ႈ ၼႂ်းပီ 1956 ႁဵတ်းႁႂ်ႈၵူၼ်းထၢၼ်ႈတႅမ်ႇသုတ်း ၼႂ်းဢိၼ်းတီးယႃးတင်းၼမ် မီးတၢင်းပူၼ်ႉလွတ်ႈလွၵ်းပိူင် ၸႅၵ်ႇထၢၼ်ႈၵူၼ်းၼႂ်းမိူင်းၵလႃးၶဝ်။ တီႈလူင်ပွင်ၸိုင်ႈဢိၼ်းတီးယႃးလႄႈသင်၊ မႁတ်ႉတမႃႉၵၼ်ႇတီႇလႄႈသင်၊ ၸွမ်ႁွင်ႈလူင်ၼႄးရူးလႄႈသင် ၵေႃႈလီၶွပ်ႈၸႂ်ယႂ်ႇၼမ်။ ၶဝ်ၸဝ်ႈၸိူဝ်းၼႆႉ ဢွၼ်ႁဵတ်းမၢႆမီႈ မိူဝ်ႈ 1949 ဢၼုၺၢတ်ႈပၼ်ႁႂ်ႈၸဝ်ႈပုတ်ႉထတင်းလၢႆ လႆႈလုမ်းလႃးတူၺ်းလူ ဢွင်ႈတီႈၵိုၵ်းပိုၼ်းပုတ်ႉထၸဝ်ႈ။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မီးၵူၼ်းဢၢင်ႈၸိုဝ်ႈဝႃႈ ပဵၼ်ၽူႈမီးၸၼ်ႉ လုမ်းၸွမ်ၸိုင်ႈၼႆသေ ဢၢၼ်းလႅၼ်ၵိၼ် ၺႃးပလိၵ်ႈတီႉၺွပ်း။ တၢင်းပဵၼ်ၶူဝ်ႇဝိတ်ႉ ပုင်ႈၶိုၼ်ႈၶိုၼ်း တီႈမိူင်းထႆး။ ၸုမ်းၸႃးၽႅၼ်ႉ တီႈမူႇၸေႊ ထုၵ်ႇတီႉၺွပ်းထႅင်ႈ 30 ပၢႆ။ သိုၵ်းပဢူဝ်း PNLA ပႃးလုၵ်ႈမေး ၶဝ်ႈႁူမ်ႈ RCSS ၼႂ်းထုင်ႉမွၵ်ႇမႆႇ။ သိုၵ်းမၢၼ်ႈ သင်ႇႁႅတ်ႉမၢႆယေးငိုၼ်းၵူၼ်းမိူင်း ၸိူဝ်းၵႂႃႇယူႇၼွၵ်ႈမိူင်း။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။